မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ တင်းသဵင်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈၼႆႉ မိူဝ်ႈၼႆႉၵေႃႈ ႁဝ်းၶႃႈပီႈၼွင်ႉၼေႃႈ လုၵ်ႈလၢင်းတပႄးၸဝ်ႈ ၵူႈတီႈၵူႈလႅၼ် လႆႈမႃးႁူပ်ႉထူပ်းၵၼ်ၶိုၼ်း ၼႂ်းဢွၼ်ႇလၢႆး ၼႂ်းၸုမ်းသေလႄႈ လႆႈမႃးႁဵတ်းမိၵ်ႉသႃႇယႃႉၸွမ်းၵၼ် လႆႈမႃးသူးတွင်းၸွမ်းၵၼ်ၼေႃႈ သမ်ႉလႆႈမႃးလဵပ်ႈႁဵၼ်း ၼုၵ်ႈၵပၢတ်ႈၸဝ်ႈၸွမ်းၵၼ် ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈသူးတွင်းဢဝ် ၶိင်ႇၼႃႇရီႇ ၶၢဝ်းယၢမ်းႁဝ်းၶႃႈ သၢၵ်ႈၵၢပ်ႈပၼ်ၽြႃးပဵၼ်ၸဝ်ႈ ၵမ်းၼိုင်ႈၶႃႈ။ ႁဝ်းၶႃႈသူးတွင်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ဝၼ်းမိူဝ်ႈၼႆႉ ၸဝ်ႈၶႃႈ ၶႅၼ်းတေႃႈမီးလူၺ်ႈၵၼ်ၼႃႇ ႁဝ်းၶႃႈၵူႈၵေႃႉ ပၼ်မင်ႇၵလႃႇတၢင်းလီတီႈႁဝ်းၶႃႈ မႄးႁႅၼ်းႁူဝ်ၸႂ်ႁဝ်းၶႃႈၵူႈၵေႃႉ ႁႂ်ႈလႆႈႁပ်ႉဢဝ် ၼုၵ်ႈၵပၢတ်ႈတြႃးတေႃႇမျၢတ်ႈၸဝ်ႈႁဝ်းၶႃႈလႄႈ ၼင်ႇႁိုဝ်တေလႆႈဢသၢၵ်ႈလိပ်းၸွမ်းၼင်ႇတြႃးတေႃႇၸဝ်ႈႁဝ်းၶႃႈၼၼ်ႉ ၶႅၼ်းတေႃႈမႃးၸႃႉၸွႆႈထႅမ်သေၵမ်းၶႃႈ။ ဢူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃး တီႈၶႃႈ ၶႅၼ်းတေႃႈပၼ်တၢင်းလီမင်ႇၵလႃႇ ပိုၵ်းလူပိုၵ်းတူၺ်း ပီႈၼွင်ႉတႆးႁဝ်းၶႃႈၵူႈၵေႃႉ ဢၼ်မီးယူႇၵူႈတီႈၵူႈလႅၼ် ဢၼ်လႆႈထူပ်းၽေး ဢၼ်လႆႈပၢႆႈၽေး ၸိူဝ်းၼၼ်ႉတင်းမူတ်းၵေႃႈ ၸဝ်ႈႁဝ်းၶႃႈ ၶႅၼ်းတေႃႈပိုၵ်းလူပိုၵ်းတူၺ်းသေလႄႈ ဢွၼ်သူင်ႇၼႄတၢင်းပၼ် ပၼ်တၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း ပၼ်တၢင်းဢၼ်ၵတ်းယဵၼ်ၶျၢမ်းသႃႇ ၸဝ်ႈႁဝ်းၶႃႈ ၶႅၼ်းတေႃႈဢဵတ်းလူမႃးၸႃႉၸွႆႈထႅမ်သေၵမ်း ဝႃႈၼႆ သူးတွင်းလဝ်ႈယွၼ်း သၢၵ်ႈၵၢပ်ႈၼႂ်းမိုဝ်းၸဝ်ႈႁဝ်းၶႃႈ ဢိင်သွၼ်ပိုင်ႈ ၼႃႇမမျၢတ်ႈၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ မႂ်ႇသုင်ၶႃႈ ၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢၼ်ႁဝ်းၶႃႈတေလႆႈလဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈ ဢၼ်ဝႃႈ သမ်ႇမႃႇၵျၢမ်းလိၵ်ႈ ဢၼ်လၢတ်ႈၼႄႁဝ်းၶႃႈ လွင်ႈ ပေႃးတႆးႁဝ်းၶႃႈတေဝႃႈၼေႃႈ လွင်ႈတၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ တၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ပေႃးထွမ်ႇတူၺ်းၼႆ ပေႃးႁဝ်းၶႃႈ ဢမ်ႇၸႂ်ႈၶရိတ်ႉယၢၼ်ႇ ဢမ်ႇၸႂ်ႈၵူၼ်းယုမ်ႇမၢတ်ႈ ဢမ်ႇၸႂ်ႈတပႄးၸဝ်ႈ ႁဝ်းၶႃႈ ဢမ်ႇယၢမ်ႈငိၼ်းၼႆ ႁဝ်းၶႃႈတေၵၢင်ႇၶႃႈၼေႃႈ တေၵၢင်ႇ ႁႃႉ ယၢင်ႇၼႆ ႁဝ်းသမ်ႉတေၶိုၼ်းၵိူတ်ႇထႅင်ႈပွၵ်ႈၼိုင်ႈလႃႇ ၼႆ ၵမ်းၼႆႉ တေမႃးၵမ်းလဵဝ်ၶႃႈ ၵႂၢမ်းထၢမ်ၼႆႉၼေႃႈ ၼေႃႈ တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈဝႃႈ ၵႂၢမ်းဢင်းၵိတ်ႉၶဝ်ဝႃႈ born again, born again ဢမ်ႇၼၼ်ၵေႃႈ ၶဝ်ဝႃႈ spiritual birth ၶဝ်ဝႃႈၸိူင်ႉၼႆၶႃႈ born again or spiritual birth ၵႂၢမ်းမၢၼ်ႈၶဝ်သမ်ႉၶိုၼ်းဝႃႈ ဒုတိယမွေးခြင်း ဝႃႈၸိူင်ႉၼႆ။ ႁဝ်းၶႃႈယၢမ်ႈငိၼ်းၶႃႈၼေႃႈ ယၢမ်ႈထၢမ်ၵၼ်ဝႃႈ ဢူဝ်း ခင်ဗျား ဒုတိယမွေးခြင်းခံပြီးပြီလား ယၢမ်ႈထၢမ်ၵၼ်ၸိူင်ႉၼႆၵေႃႈမီး။ Are you born again ၼႆၵေႃႈ ယၢမ်ႈငိၼ်းၶႃႈၼေႃႈ ဢဝ်ၽၢႆႇဢင်းၵိတ်ႉထၢမ်ၵၼ်။ ပေႃးတႆးႁဝ်းၶႃႈတေဝႃႈ ဢေႃႈ ၸွင်ႇမႂ်းၶိုၼ်းၵိူတ်ႇယဝ်ႉထႅင်ႈပွၵ်ႈၼိုင်ႈႁႃႉ တေဝႃႈၸိူင်ႉၼၼ်ၶႃႈၼေႃႈ။ တၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ ၵႃႈတႃႇႁဝ်းၶႃႈတေယၢမ်ႈငိၼ်းယူႇ မၢင်ၵေႃႉၵေႃႈတေႁူႉယူႇ မၢင်ၵေႃႉတေႁူႉဢိတ်းႁူႉဢွတ်း မၢင်ၵေႃႉၵေႃႈႁူႉၽိတ်းႁူႉပိူင်ႈၵေႃႈတေမီးၼေႃႈ မၢင်ၵေႃႉတေႁူႉတႄႉတႄႉဝႃႈဝႃႈၵေႃႈတေမီးၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈတေႁဵၼ်းတူၺ်းၼႂ်းသမ်ႇမႃႇၵျၢမ်းလိၵ်ႈ လွင်ႈဢၼ်ဝႃႈ တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ဝႃႈပွင်ႇသင် ဢယေးယႂ်ႇႁႃႉ ဢမ်ႇဢယေးယႂ်ႇႁႃႉ ၼေႃႈ မီးလမ်ႇလွင်ႈၸိူင်ႉႁိုဝ်ဝႃႈၼၼ် မိူဝ်ႈၼႆႉ ႁဝ်းၶႃႈႁဵၼ်းတူၺ်းၶႃႈၼေႃႈ ႁဝ်းၶႃႈႁဵၼ်းၼႂ်းၵျၢမ်းလိၵ်ႈလၢတ်ႈဝႆႉၼေႃႈ ဢၼ်ႁဝ်းၶႃႈ ပေႃးလႆႈတူၺ်းၼေႃႈ ႁူဝ်ႁုပ်ႈမၼ်းၼႆႉတႄႉၼေႃႈ ၶေႃႈၵႂၢမ်းမၼ်း ဢဝႃႇၵႃႇတေသွၼ်မိူဝ်ႈၼႆႉ ပီႈၼွင်ႉဝႃႈ တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ မၼ်းၶႂ်ႈဝႃႈပွင်ႇသင် မိူၼ်ၼင်ႇၶႃႈဝႃႈၵႂႃႇယဝ်ႉ ပေႃးႁဝ်းတေၵိုင်ႉၵၢင်ႉငိၼ်းၼႆ တေထၢမ် တေၶိုၼ်းထၢမ်ဝႃႈ ဝႃႈပွင်ႇသင်လႃႇ တေႁိုဝ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈလႃႇ ပေႃးၵိူတ်ႇလဵင်ႉမႃးပွၵ်ႈၼိုင်ႈယဝ်ႉလူး ၵိူတ်ႇမႃးၼႂ်းမႄႈႁဝ်းလူး ၼေႃႈ သမ်ႉတေႁဵတ်းႁိုဝ်ၶိုၼ်းၵိူတ်ႇလဵင်ႉထႅင်ႈၼႃႇ ဢၼ်ၼႆႉ ၶေႃႈၵႂၢမ်းၼႆႉ ၸႂ်ႁဝ်းၶႃႈလူဝ်ႇထၢမ်ၶႃႈ။ ပေႃးႁဝ်းၶႃႈတေတူၺ်းၼႂ်းၵျၢမ်းလိၵ်ႈၶႃႈၼေႃႈ ပေႃးႁဝ်းၶႃႈတေတူၺ်းၵျၢမ်းလိၵ်ႈ ႁဝ်းၶႃႈႁၼ်ၵမ်းလဵဝ်ၶႃႈ တေႁဵတ်းႁိုဝ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 3 တေႃႇ 6 ၼၼ်ႉ ၸဝ်ႈယေႇသုလၢတ်ႈဝႆႉၶႃႈ လၢတ်ႈဝႆႉၸိူင်ႉႁိုဝ် ၸဝ်ႈယေႇသုၵေႃႈၶိုၼ်းလၢတ်ႈဝႃႈ ၵဝ်ဝႃႈတီႈသိုဝ်ႈတီႈသႂ်သမ်ႉ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉၼၼ်ႉ တၵ်းဢမ်ႇလႆႈႁၼ်မိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ ၼိၵေႃးတိမ်ၵေႃႈ လဝ်ႈလၢတ်ႈလႄႈဝႃႈ ၵေႃႉဢၼ်ပေႃးဢသၢၵ်ႈယႂ်ႇယဝ်ႉၼၼ်ႉ တၵ်းၶိုၼ်းၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉလႆႈထႅင်ႈၸိူင်ႉၼင်ႇႁိုဝ်ၶႃႈ။ တၵ်းသမ်ႉၶိုၼ်းလူဝ်ႇၶဝ်ႈၵႂႃႇၵႃႈၼႂ်းတွင်ႉမႄႈမၼ်းၼၼ်ႉသေလႄႈ ၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈ ၵိူတ်ႇလဵင်ႉမႃးထႅင်ႈၶႃႈႁိုဝ် ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈလၢတ်ႈလႄႈဝႃႈ ၵဝ်ဝႃႈတီႈသိုဝ်ႈတီႈသႂ်တီႈမႂ်းသမ်ႉ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၵိူတ်ႇလဵင်ႉၵႃႈၼႂ်းၼမ်ႉတင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ဢမ်ႇလႆႈၶဝ်ႈၵႃႈၼႂ်းမိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ ဢၼ်ၶၢမ်ႇတၢင်းဢၼ်ၵိူတ်ႇလဵင်ႉသေၵႃႈၼႂ်းၼိူဝ်ႉလိူတ်ႈၼၼ်ႉ ပဵၼ်ၼိူဝ်ႉလိူတ်ႈဢေႃႈ။ ဢၼ်ၶၢမ်ႇတၢင်းဢၼ်ၵိူတ်ႇလဵင်ႉသေၵႃႈၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ပဵၼ်ဝိၺိၺ်ႇဢေႃႈ။ ၵႂၢမ်းၼႆႉလမ်ႇလွင်ႈတႄႉၶႃႈ ၶိုၵ်ႉတွၼ်ႈၼႃႇတႄႉၶႃႈ ပီႈၼွင်ႉၶဝ်။ မိူၼ်ၸိူင်ႉၼင်ႇ ၼိၵေႃးတိမ် မၼ်းလႆႈငိၼ်းၼူ ၸဝ်ႈယေႇသုဝႃႈ တေလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ဝႃႈၸိူင်ႉၼႆ။ ၼိၵေႃးတိမ်ၼၼ်ႉ ပဵၼ်ၵူၼ်းထူတ်ႇၵျၢမ်းလူင်ၼေႃႈ ၵူၼ်းမေႃၵျၢမ်းၵူၼ်းလူင်ၼေႃႈ။ မၼ်းဝႃႈ တေႁဵတ်းႁိုဝ်ၵိုတ်းလဵင်ႉလႃႇ၊ ၵူၼ်းပေႃးယႂ်ႇမူတ်းႁၼ်ၼႆဢေႃႈ၊ တေႁဵတ်းႁိုဝ်ၵိုတ်းလဵင်ႉထႅင်ႈပွၵ်ႈၼိုင်ႈလႃႇ၊ တေလႆႈၶဝ်ႈၼႂ်းတွင်ႉမႄႈၶိုၼ်း ၵိုတ်းလဵင်ႉၶိုၼ်းလႃႇ။ ၸိူင်ႉၼၼ် ႁဝ်းၶႃႈၵေႃႈ တေဝူၼ်ႉမႅၼ်ႈၸိူင်ႉၼၼ်ယူႇၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ၸဝ်ႈယေႇသုသမ်ႉဝႃႈ ဢမ်ႇၸႂ်ႈၵူၺ်းၼေႃႈ။ ၶေႃႈၵႂၢမ်းဢၼ်ၸဝ်ႈယေႇသုဝႃႈ မၼ်းၶိုၵ်ႉတွၼ်ႈၵႃႈႁိုဝ် တၢင်းဢၼ်ၶၢမ်ႇလဵင်ႉထႅင်ႈပွၵ်ႈၼိုင်ႈၼၼ်ႉ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၶိုၼ်းၵိုတ်းလဵင်ႉၼၼ်ႉ တၵ်းဢမ်ႇလႆႈႁၼ်မိူင်းၽြႃးပဵၼ်ၸဝ်ႈဝႃႈ။ ၶေႃႈၵႂၢမ်းၼႆႉ ဢဝ်ၵႂႃႇတွင်းလီလီၶႃႈ။ ပေႃးဢမ်ႇၶၢမ်ႇတၢင်းဢၼ်ၵိုတ်းလဵင်ႉထႅင်ႈပွၵ်ႈၼိုင်ႈၸိုင် တၵ်းဢမ်ႇလႆႈႁၼ်မိူင်းၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇၶၢမ်ႇတၢင်းဢၼ်ၵိုတ်းလဵင်ႉထႅင်ႈပွၵ်ႈၼိုင်ႈၸိုင် ၵေႃႉၼၼ်ႉ ဢမ်ႇၶဝ်ႈလႆႈမိူင်းၽြႃးပဵၼ်ၸဝ်ႈ၊ ဢမ်ႇၵႂႃႇလႆႈမိူင်းၵၢင်ႁၢဝ်။ ဢၼ်ၼႆႉ ဢယေးယႂ်ႇၶႃႈ၊ ဢၼ်ၼႆႉ ဢယေးယႂ်ႇ၊ ၼႆႉပဵၼ်ၵႂၢမ်းၸဝ်ႈယေႇသုၶႃႈ ၼေႃႈ။ ၵွပ်ႈပိူဝ်ႈၼႆ မၼ်းၸဝ်ႈၸင်ႇဝႃႈ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၵိုတ်းလဵင်ႉမႃးၼႂ်းၼမ်ႉတင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ဢမ်ႇလႆႈၶဝ်ႈၵႂႃႇၼႂ်းမိူင်းၽြႃးပဵၼ်ၸဝ်ႈၼႆ သမ်ႉၶိုၼ်းလၢတ်ႈထႅင်ႈ။ ၵိုတ်းလဵင်ႉၼႂ်းၼမ်ႉ ၵိုတ်းလဵင်ႉၼႂ်းၼမ်ႉတင်းဝိၺိၺ်ႇမူတ်းၸၢင်ႇၸဝ်ႈ ၼႆဢေႃႈ။ ၵိုတ်းလဵင်ႉၼႂ်းၼမ်ႉ မၼ်းၶႂ်ႈဝႃႈပွင်ႇသင်ၶႃႈလႃႇ။ ႁဝ်းၶႃႈၵိုတ်းလဵင်ႉၼႂ်းၼမ်ႉၶႃႈ။ ႁဝ်းၶႃႈၶၢမ်ႇပပ်ႉတိသမ်ႇမင်ႇၵလႃႇ ၸူမ်ၼမ်ႉၼၼ်ႉ ပဵၼ်တၢင်းဢၼ်ႁဝ်းၶႃႈၵိုတ်းလဵင်ႉၼႂ်းၼမ်ႉၶႃႈၼႃႇ။ ဢၼ်ၼႆႉၶႃႈ ဢဓိပ်ႉပႄႇမၼ်း ႁဝ်းၶႃႈၶၢမ်ႇတၢင်းဢၼ်ၸူမ်ၼမ်ႉ မိူဝ်ႈၸူမ်ၼမ်ႉၼၼ်ႉၸိုင် မိူၼ်ၼင်ႇတၢင်းတၢႆၶႃႈ။ ၸူမ်ၼမ်ႉၼၼ်ႉၸိုင် မိူၼ်ၼင်ႇတၢင်းတၢႆ။ မိူဝ်ႈဢၼ်ၶိုၼ်းလုၵ်ႉၵႃႈၼႂ်းၼမ်ႉ ၶိုၼ်းလုၵ်ႉမႃးၼၼ်ႉၸိုင် မိူၼ်ၼင်ႇတၢင်းဢၼ်ၶိုၼ်းဢသၢၵ်ႈလိပ်း ပဵၼ်ၵူၼ်းမႂ်ႇမႃး။ ၵွပ်ႈပိူဝ်ႈၼႆ ၼႆႉပဵၼ်တၢင်းဢၼ်ၵိုတ်းလဵင်ႉၼႂ်းၼမ်ႉ။ သမ်ႉထႅင်ႈ တေလႆႈၵိုတ်းလဵင်ႉၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈဢေႃႈ။ တေလႆႈၶၢမ်ႇတၢင်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းႁႂ်ႈပဵၼ်ၵိုတ်းလဵင်ႉၵၼ်ၼႂ်းဝိၺိၺ်ႇၸဝ်ႈၶႃႈ။ ဢၼ်ၼႆႉ ၵေႃႉၼၼ်ႉၸင်ႇ တေလႆႈၶဝ်ႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၼေႃႈ။ ၵိုတ်းလဵင်ႉသေၵၼ်ၼႂ်းဝိၺိၺ်ႇၸဝ်ႈၼၼ်ႉ ၸင်ႇပဵၼ်ဝိၺိၺ်ႇ ၼေႃႈ။ ၸဝ်ႈယေႇသုဝႃႈ ၵိုတ်းလဵင်ႉသေၵၼ်ၼႂ်းၼိူဝ်ႉ ၵၼ်ၼႂ်းလိူတ်ႈၼၼ်ႉ ပဵၼ်ၼိူဝ်ႉလိူတ်ႈၶႃႈ။ ႁဝ်းၶႃႈၵိူတ်ႇမႃးၼႂ်းၵူၼ်းၶႃႈၼေႃႈ၊ ၵိူတ်ႇမႃးၼႂ်းမႄႈႁဝ်း၊ ႁဝ်းၶႃႈပဵၼ်ၵူၼ်းမႃး။ ႁဝ်းၶႃႈၵိူတ်ႇမႃးၼႂ်းၼိူဝ်ႉၼႂ်းလိူတ်ႈပေႃႈမႄႈလႄႈ ႁဝ်းၶႃႈပဵၼ်ၵူၼ်းမႃး ၼႆႉပဵၼ်ၼိူဝ်ႉလိူတ်ႈၵူၼ်းၶႃႈ။ တူဝ်ၶိင်းၼႆႉပဵၼ်ၼိူဝ်ႉလိူတ်ႈၵူၼ်းၶႃႈ ပီႈၼွင်ႉၶဝ်။ ၵူၺ်းၵႃႈ တူဝ်ၶိင်းၼႆႉ တင်းၸႂ်ၶွၼ်ဝိၺိၺ်ႇႁဝ်းၶႃႈ သမ်ႉၶိုၼ်းတေလႆႈၵိုတ်းလဵင်ႉၼႂ်းဝိၺိၺ်ႇ ၼႂ်းၶၢမ်ႇတၢင်းဝိၺိၺ်ႇမူတ်းၸၢင်ႇၸဝ်ႈ ပၼ်ႁႂ်ႈလႆႈၶိုၼ်းပဵၼ်ၵိုတ်းလဵင်ႉထႅင်ႈ။ ဢၼ်ၼႆႉၶႃႈ ႁဝ်းလူဝ်ႇတွင်းလီလီ။ ပေႃးႁဝ်းၶႃႈၶိုၼ်းလဵပ်ႈႁဵၼ်းထႅင်ႈ ႁဝ်းၶႃႈတေလႆႈႁၼ်ၶႃႈ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 28 ၶေႃႈ 19 ၶႃႈ။ ၶၢမ်ႇပပ်ႉတိၸမ်ႇၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ပဵၼ်တၢင်းဢၼ်ၵိုတ်းလဵင်ႉၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ။ ၵျၢမ်းၸဝ်ႈမတ်ႉထႄး မၢႆ 28 ၶေႃႈ 19 မီးဝႆႉၸိူင်ႉႁိုဝ်၊ ပိူဝ်ႈၼႆၸင်ႇ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈ မီးတင်းသဵင်ႈတင်းလူင် ပဵၼ်တပႄးၵဝ်သေ ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉတႃႉ။ ၼႆႉပဵၼ်ၸဝ်ႈယေႇသု ပၼ်ဢမိင်ႉၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၵႂႃႇႁေႃးတြႃးၶၢမ်ႇသၢၵ်ႈသေႇ ၼေႃႈ၊ ႁေႃးမွၵ်ႇလၢတ်ႈၶၢဝ်ႇငၢဝ်း တၢင်းသိူဝ်းပျေႃႇ တၢင်းၵႄႇၸွတ်ႇ လွင်ႈၸဝ်ႈယေႇသု ပိူၼ်ႈလႆႈထွမ်ႇ လႆႈငိၼ်း လႆႈယုမ်ႇ လႆႈႁပ်ႉ လႆႈဢဝ်သေလႄႈ ႁဝ်းၶႃႈပၼ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၶဝ်ၶႃႈ။ ပၼ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼၼ်ႉၸိုင် ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ။ မိူၼ်ၼင်ႇဝႃႈ ႁဝ်းၶႃႈပၼ်ပပ်ႉတိၸမ်ႇမင်ႇၵလႃႇ ၵူၼ်းယိင်းမၢတ်ႈၵေႃႉၼၼ်ႉ ၼႂ်းပေႃႈၸဝ်ႈ ၼႂ်းလုၵ်ႈၸဝ်ႈ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ။ ၼႆႉႁဝ်းၶႃႈလႆႈႁၼ်ပၢႆးဢေႃႈ ပႃးဝိၺိၺ်ႇမူတ်းၸၢင်ႇၸဝ်ႈၶႃႈ။ တၢင်းဢၼ်ၶၢမ်ႇပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼၼ်ႉ ပႃးဝိၺိၺ်ႇမူတ်းၸၢင်ႇၸဝ်ႈ။ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ပၼ်မင်ႇၵလႃႇၸူမ်ၼမ်ႉ ၼႆႉ ၶိုၼ်းၵိူတ်ႇမႃး။ ဢၼ်ၼႆႉပဵၼ်တၢင်းဢၼ်ၵိူတ်ႇမႃးၶႃႈ။ ပၼ်ပပ်ႉတိၸမ်ႇၼၼ်ႉ ပဵၼ်တၢင်း မိူၼ်ၼင်ႇၶႃႈဝႃႈၵွၼ်ႇၼၼ်ႉ ပဵၼ်တၢင်းဢၼ်တၢႆၶႃႈ။ ၶၢမ်ႇတၢႆၼႂ်းၸဝ်ႈယေႇသု ၼႂ်းၼမ်ႉၶႃႈ။ ပဵၼ်ပုင်ႇသၢၵ်ႈသေႇၶႃႈၼေႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 6 ၶေႃႈ 4 မီးဝႆႉဝႃႈ ၵွပ်ႈႁွႆးၼႆႉလႄႈ ပိူဝ်ႈဢၼ်ႁဝ်းလႆႈၶၢမ်ႇပပ်ႉတိၸမ်ႇ ၼႂ်းတၢင်းတၢႆမၼ်းၸဝ်ႈၼၼ်ႉ ႁဝ်းလႆႈၶၢမ်ႇတၢင်းဢၼ်သၢင်ႈၸူဝ်ႈလူၺ်ႈၵၼ်တင်းမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ်ၸဝ်ႈၶရိၸ်ႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်း ၵွပ်ႈပိူဝ်ႈၽုင်းတၼ်းၶူဝ်းပေႃႈၸဝ်ႈၼၼ်ႉ ႁဝ်းၵေႃႈတေလႆႈပႆၵႃႈၼႂ်းဢသၢၵ်ႈဢၼ်မႂ်ႇဢေႃႈ။ ပီႈၼွင်ႉၶဝ် ၸဝ်ႈပေႃးလုၵေႃႈ ဝႃႈဝႆႉလၢင်းလၢင်း ၼေႃႈ၊ ဝႃႈဝႆႉၸိူင်ႉႁိုဝ် ၼေႃႈ၊ ႁဝ်းလႆႈၶၢမ်ႇဢဝ် ပပ်ႉတိၸမ်ႇ ၼႂ်းတၢင်းတၢႆမၼ်းၸဝ်ႈ။ ၵူၺ်း ႁဝ်းၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼၼ်ႉၸိုင် ပဵၼ်တၢင်းဢၼ်ၶၢမ်ႇပပ်ႉတိၸမ်ႇ ၼႂ်းတၢင်းတၢႆၸဝ်ႈယေႇသု။ မိူၼ်ၼင်ႇဝႃႈ ႁဝ်းၶႃႈတၢႆၼႂ်းၼမ်ႉ တၢႆလူၺ်ႈၸဝ်ႈယေႇသု တၢႆၼႂ်းၸဝ်ႈယေႇသု။ ႁဝ်းၶႃႈၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼၼ်ႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼၼ်ႉၸိုင် ပဵၼ်တၢင်းဢၼ်တၢႆၼႂ်းၸဝ်ႈယေႇသု၊ ပဵၼ်တၢင်းဢၼ်ၶၢမ်ႇသၢင်ႈၸူဝ်ႈလူၺ်ႈၵၼ်တင်းၸဝ်ႈယေႇသုၶႃႈ။ သၢင်ႈၸူဝ်ႈလူၺ်ႈၵၼ်တင်းၸဝ်ႈယေႇသု၊ တၢႆလူၺ်ႈၸဝ်ႈယေႇသု ၼႂ်းၼမ်ႉၶႃႈ။ ၵမ်းၼႆႉ သမ်ႉပဵၼ်ၸိူင်ႉႁိုဝ်၊ ၸိူဝ်ႉၼင်ႇဢၼ်ၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉဝႃႈ၊ ၸိူဝ်ႉၼင်ႇဢၼ်ၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ၼေႃႈ ႁဝ်းၵေႃႈတေလႆႈပႆၵႃႈၼႂ်းဢသၢၵ်ႈဢၼ်မႂ်ႇ။ ႁဝ်းၶႃႈၶၢမ်ႇပပ်ႉတိၸမ်ႇ မင်ႇၵလႃႇၸုမ်ႇၼမ်ႉ ၼႂ်းၼႃႇမႃႇပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇမူႇၸွင်ႇၸဝ်ႈသေလႄႈ ႁဝ်းၶႃႈၶိုၼ်းလုၵ်ႉၶိုၼ်ႈမႃး လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ၼႂ်းၽုင်းတၼ်းၶူဝ်း ပေႃႈၽြႃးပဵၼ်ၸဝ်ႈလႄႈ ႁဝ်းၶႃႈၸိူဝ်းၼႆႉၵမ်းၼႆႉ ပဵၼ်သင် တေလႆႈပဵၼ်ၵေႃႉဢၼ်ပႆၵႃႈၼႂ်းဢသၢၵ်ႈဢၼ်မႂ်ႇဝႃႈ လႆႈဢသၢၵ်ႈဢၼ်မႂ်ႇယဝ်ႉ တေလႆႈပဵၼ်ၵေႃႉဢၼ်မီးၸူဝ်ႈတႃႇဢသၢၵ်ႈဢၼ်မႂ်ႇယဝ်ႉ ၼေႃႈ တေလႆႈဢသၢၵ်ႈလိပ်းၼႂ်းၸူဝ်ႈတႃႇဢသၢၵ်ႈဢၼ်မႂ်ႇယဝ်ႉ ဢမ်ႇၸွမ်းၼႂ်းဢၼ်ၵဝ်ႇၶႃႈယဝ်ႉၼေႃႈ ပီႈၼွင်ႉၶဝ်။ ႁဝ်းလူဝ်ႇဝႆႉသတိၶႃႈ။ ၶၢမ်ႇပပ်ႉတိၸမ်ႇ မင်ႇၵလႃႇၸုမ်ႇၼမ်ႉယဝ်ႉ ပဵၼ်ၵူၼ်းမႂ်ႇၶႃႈ။ ပဵၼ်ၵူၼ်းမႂ်ႇ ပဵၼ်ၵူၼ်းမႂ်ႇၸိူင်ႉႁိုဝ် ၸူဝ်ႈတႃႇဢသၢၵ်ႈဢၼ်မႂ်ႇၶႃႈ ၼေႃႈ။ ဢမ်ႇၸႂ်ႈဝႃႈ ၼႃႈတႃႁဝ်းၶႃႈ ပႅၵ်ႇၵႂႃႇပိူင်ႈၵႂႃႇ၊ ၼႃႈတႃႁဝ်းၶႃႈ ပဵၼ်ဢၼ်မႂ်ႇမႃး၊ ၵူၼ်းယွမ်ၵေႃႈ ပဵၼ်ပီႈၵူၼ်းပီႈမႃး ၼေႃႈ၊ ၼႃႈလမ်သမ်ႉ ပဵၼ်ၼႃႈၽိူၵ်ႇမႃး၊ ဢမ်ႇၸႂ်ႈၸိူင်ႉၼၼ်ၶႃႈ။ တူဝ်ႁဵင်းႁဝ်းၶႃႈၼႆႉ ဢမ်ႇလႅၵ်ႈလၢႆႈ၊ ၵူၺ်းၵႃႈ ဢၼ်လႅၵ်ႈလၢႆႈၼၼ်ႉ ပဵၼ်ၸႂ်ဝိၺိၺ်ႇ ၼေႃႈ။ ႁဝ်းၶႃႈ ပဵၼ်တၢင်းဢၼ်လႅၵ်ႈလၢႆႈၸႂ်ဝိၺိၺ်ႇ၊ ပဵၼ်တၢင်းဢၼ်ၵိူတ်ႇလဵင်ႉမႂ်ႇမႂ်ႇ ၼႂ်းဝိၺိၺ်ႇ။ ၵွပ်ႈပိူဝ်ႈၼႆလႄႈ တေလႆႈပႆၵႂႃႇ ဢသၢၵ်ႈလိပ်းၵႂႃႇ ၵႃႈၼႂ်းဢသၢၵ်ႈဢၼ်မႂ်ႇၶႃႈဝႃႈ၊ ဢသၢၵ်ႈဢၼ်မႂ်ႇ။ တွင်းလီလီၶႃႈၼႃႈ။ ယႃႇပေဝႃႈ မိူဝ်ႈၼႆႉ ၶၢမ်ႇပပ်ႉတိၸမ်ႇ မင်ႇၵလႃႇၸုမ်ႇၼမ်ႉယဝ်ႉ ပဵၼ်ၵူၼ်းမႂ်ႇယဝ်ႉ၊ မိူဝ်ႈၽုၵ်ႈၵေႃႈ သမ်ႉၶိုၼ်းပဵၼ်ၵူၼ်းပဵင်းၵဝ်ႇၵဝ်ႇ၊ မီးၸႂ်သၽေႃးၸိူင်ႉၼၼ်ၵူၺ်းၵဝ်ႇ ၼေႃႈ။ ဢေႃႈ မီးတၢင်းဢၼ်ၽႅတ်ႈဢၼ်လႅၼ်ၵၼ်၊ မီးတေႃးသ မေႃးႁ လေႃးၽ ၵိလေႇသႃႇ တၼ်ႇႁႃႇ ပူၼ်ႉလိူဝ် ႁဵတ်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ။ ဢၼ်ၼႆႉ ဢမ်ႇႁဵတ်းလႆႈဢႃႈ၊ ဢမ်ႇႁဵတ်းလႆႈဢႃႈ။ တိုၼ်းတေလႆႈၸုၼ်ႉ တေလႆႈပႄႇ တေလႆႈပႅတ်ႈ တင်းသဵင်ႈတင်းမူတ်း၊ ဢဝ်တၢႆပႅတ်ႈမူတ်းမူတ်းသေလႄႈ ပဵၼ်တၢင်းဢၼ်ဢသၢၵ်ႈလိပ်းဢၼ်မႂ်ႇ၊ ပဵၼ်ၵူၼ်းဢၼ်မီးဢၵျၢင်ႉသႃႇရိတႃႉဢၼ်မႂ်ႇ၊ မီးၸႂ်ဢၼ်မႂ်ႇ။ ဢၼ်ၼႆႉၶႃႈ ပဵၼ်တၢင်းဢၼ်ၵိူတ်ႇလဵင်ႉထႅင်ႈဢၼ်မႂ်ႇၶႃႈၼေႃႈ။ ႁဝ်းၶႃႈလူဝ်ႇႁူႉလီလီၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႃႇ။ ဢယေးယႂ်ႇၼႃႇ ၸူဝ်ႈတႃႇဢသၢၵ်ႈဢၼ်မႂ်ႇၼႆႉ ၼေႃႈ။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 1 ၶေႃႈ 12 တေႃႇ 13 မီးဝႆႉၸိူင်ႉႁိုဝ်၊ တီႈၶဝ်ၸိူဝ်းဢၼ်ႁပ်ႉတုင်းဢဝ်မၼ်းၸဝ်ႈ ၵႃႈမီးတင်းသဵင်ႈတင်းလူင် ဢၼ်ပဵၼ်ၶဝ်ၸိူဝ်းဢၼ်ယုမ်ႇမၢတ်ႈၼႃႇမၸိုဝ်ႈသဵင်မၼ်းၸဝ်ႈတင်းလၢႆၼၼ်ႉ မၼ်းၸဝ်ႈပၼ်ၶႂၢင်ႉႁႂ်ႈလႆႈပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ။ လုၵ်ႈၸိူဝ်းၼၼ်ႉၸမ်ႉ ပဵၼ်လုၵ်ႈဢၼ်ၸၢပ်ႈသႅင်ႇၵၼ်တင်း လိူတ်ႈၵူၼ်းလႄႈ ၵိူတ်ႇလဵင်ႉမႃးဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈဢလူဝ်ႇၼိူဝ်ႉၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၸွမ်းၼင်ႇဢလူဝ်ႇၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈၽြႃးပဵၼ်ၸဝ်ႈဢေႃႈ။ ပီႈၼွင်ႉၶဝ် တၢင်းဢၼ်ႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ် ၶၢမ်ႇပပ်ႉတိၸမ်ႇမင်ႇၵလႃႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၸိုင် ပဵၼ်တၢင်းဢၼ်ႁဝ်းၶႃႈ ၵိူတ်ႇမႂ်ႇမႂ်ႇ ၼႂ်းၽြႃးပဵၼ်ၸဝ်ႈ။ ႁဝ်းၶႃႈလႆႈဢၶႂၢင်ႉ ႁႂ်ႈလႆႈပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈ။ ႁဝ်းၶႃႈပဵၼ်လုၵ်ႈၽြႃးပဵၼ်ၸဝ်ႈမႃးၵမ်းလဵဝ်ၶႃႈၼေႃႈ။ ႁဝ်းၶႃႈၵိူတ်ႇၼႂ်းၵူၼ်းမႃး ပဵၼ်လုၵ်ႈၵူၼ်းၶႃႈ။ ႁဝ်းၶႃႈၵိူတ်ႇၼႂ်းၽြႃးပဵၼ်ၸဝ်ႈလႄႈ ပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ မၼ်းမႃးၸိူင်ႉႁိုဝ် ပဵၼ်လုၵ်ႈဢၼ်ၸၢပ်ႈသႅင်ႇၵၼ် ၼိူဝ်ႉလိူတ်ႈၵူၼ်းလႄႈ ၵိူတ်ႇလဵင်ႉမႃးဢမ်ႇၸႂ်ႈဝႃႈၼေႃႈ။ ႁဝ်းၶႃႈၵိူတ်ႇလဵင်ႉမႃးၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၸိုင် ဢမ်ႇၸႂ်ႈၵိူတ်ႇလဵင်ႉမႃးၼႂ်းၵူၼ်း ၼႂ်းၼိူဝ်ႉၼႂ်းလိူတ်ႈၵူၼ်းၶႃႈၼေႃႈ။ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈဢလူဝ်ႇသၼ်ႇတၼိူဝ်ႉၵူၼ်းၵေႃႈဢမ်ႇၸႂ်ႈၼေႃႈ။ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၸွမ်းၼင်ႇဢလူဝ်ႇၵူၼ်းၵေႃႈဢမ်ႇၸႂ်ႈၶႃႈ။ ၵိူတ်ႇလဵင်ႉမႃး ၵွပ်ႈပိူဝ်ႈၽြႃးပဵၼ်ၸဝ်ႈ၊ ၵိူတ်ႇလဵင်ႉမႃးၼႂ်းၽြႃးပဵၼ်ၸဝ်ႈ၊ လႆႈပဵၼ်လုၵ်ႈၽြႃးပဵၼ်ၸဝ်ႈ၊ ၵူၼ်းမႂ်ႇမႂ်ႇၼႂ်းၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ သမ်ႉထႅင်ႈ ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇၶႃႈၼေႃႈ၊ ပိုၼ်ပထမ မၢႆ 4 ၶေႃႈ 7 မီးဝႆႉၸိူင်ႉႁိုဝ်၊ ၵေႃႉဢၼ်ၵဝ်ႁၵ်ႉၶဝ်ဝႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႇၵၼ်ၵၼ်။ ႁဝ်းၶႃႈတေႁၵ်ႉၵၼ်ၶႃႈ၊ ၼင်ႇၼၼ် ၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉႁဝ်းၵၼ်။ လွင်ႈမၼ်းၸမ်ႉ တၢင်းႁၵ်ႉမႅတ်ႉတႃႇၼႆႉ ၸၢပ်ႈၸႅင်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၵေႃႉဢၼ်ၸၢင်ႈႁၵ်ႉၼၼ်ႉ ပဵၼ်ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမႅတ်ႉတႃႇဢေႃႈ။ ၵေႃႉဢၼ်ဢမ်ႇမီးတၢင်းႁၵ်ႉမႅတ်ႉတႃႇၼၼ်ႉ ဢမ်ႇမီးၼႂ်းၽြႃးပဵၼ်ၸဝ်ႈ။ ၵေႃႉဢၼ်ဢမ်ႇမီးတၢင်းႁၵ်ႉမႅတ်ႉတႃႇၼၼ်ႉၵေႃႈ ဢမ်ႇၸႂ်ႈလုၵ်ႈၽြႃးပဵၼ်ၸဝ်ႈ ၼေႃႈ။ ၵေႃႉဢၼ်ၵိူတ်ႇမႃးၼႂ်းၽြႃးပဵၼ်ၸဝ်ႈၼၼ်ႉဝႃႈ ပဵၼ်ၵေႃႉဢၼ်ၸၢင်ႈႁၵ်ႉ၊ ပဵၼ်ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈ ပီႈၼွင်ႉၶဝ်။ ၵမ်းၼႆႉ ႁဝ်းၶႃႈတေထၢမ်တူဝ်ၸဝ်ႈၵဝ်ႇ၊ ၸွင်ႇၵဝ်ၶႃႈပဵၼ်ၵေႃႉဢၼ်ၵိူတ်ႇလဵင်ႉယဝ်ႉထႅင်ႈပွၵ်ႈၼိုင်ႈႁိုဝ်း၊ ၸွင်ႇၵဝ်ၶႃႈပဵၼ်ၵေႃႉဢၼ်ၵိူတ်ႇလဵင်ႉထႅင်ႈၼႂ်းဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉႁိုဝ်း။ ပေႃးႁဝ်းၶႃႈတေဝႃႈ ႁဝ်းၶႃႈလႆႈပဵၼ်ၵေႃႉဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေလႆႈမီးတၢင်းႁၵ်ႉမႅတ်ႉတႃႇ၊ တၢင်းႁၵ်ႉမႅတ်ႉတႃႇ။ ၸွင်ႇႁဝ်းၶႃႈမီးတၢင်းႁၵ်ႉမႅတ်ႉတႃႇ။ ပေႃးႁဝ်းၶႃႈမီးတၢင်းႁၵ်ႉမႅတ်ႉတႃႇယဝ်ႉ ဝႃႈၼႆၸိုင် ၼႆႉယဝ်ႉ ပဵၼ်သၢၵ်ႈသေႇဢၼ်ဝႃႈ ႁဝ်းၶႃႈၼႆႉပဵၼ်ၵေႃႉဢၼ်ၵိူတ်ႇလဵင်ႉမႃးၼႂ်းၽြႃးပဵၼ်ၸဝ်ႈ။ တၢင်းႁၵ်ႉမႅတ်ႉတႃႇၼႆႉ ဢယေးယႂ်ႇသေပိူၼ်ႈ၊ ဢၼ်ထွတ်ႈဢၼ်မျၢတ်ႈသေပိူၼ်ႈၶႃႈ။ ၸဝ်ႈယေႇသုဝႃႈၼေႃႈ၊ ပိင်းၺၢပ်ႈဢၼ်မျၢတ်ႈၼႃႇသေပိူၼ်ႈၼႆႉၸိုင် ပဵၼ်တၢင်းႁၵ်ႉမႅတ်ႉတႃႇ။ ပိင်းၺၢပ်ႈၸဝ်ႈယေႇသု ဢၼ်ယႂ်ႇမျၢတ်ႈၼႃႇသေပိူၼ်ႈ ပဵၼ်တၢင်းႁၵ်ႉမႅတ်ႉတႃႇ။ ႁၵ်ႉၽြႃးပဵၼ်ၸဝ်ႈ ႁၵ်ႉၽြႃးပဵၼ်ၸဝ်ႈ ႁၵ်ႉပိူၼ်ႈတၢင်ႇၵေႃႉ ဢၼ်ၼႆႉၶႃႈ တၢင်းႁၵ်ႉမႅတ်ႉတႃႇ ဢၼ်ယႂ်ႇသေပိူၼ်ႈၶႃႈ ပီႈၼွင်ႉၶဝ် ၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ ပေႃးဝႃႈ ႁဝ်းၶႃႈပဵၼ်ၵေႃႉဢၼ်ၵိူတ်ႇမႂ်ႇယဝ်ႉ ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေလႆႈပဵၼ်ၵေႃႉဢၼ်မီးတၢင်းႁၵ်ႉမႅတ်ႉတႃႇ။ တၢင်းႁၵ်ႉမႅတ်ႉတႃႇၼႆႉ ဢဝ်သူပ်းဢဝ်ၵႂၢမ်းလၢႆလၢႆ လၢတ်ႈလၢႆလၢႆ ဢမ်ႇလႆႈၶႃႈၼႃႇ။ တေလႆႈပႃးတၢင်းႁဵတ်းတၢင်းသၢင်ႈၶႃႈ ၼေႃႈ။ တေလႆႈပႃးသၢၵ်ႈသေႇၶႃႈ ၼေႃႈ။ ႁၵ်ႉၵၼ် ဢဝ်လူမ်းဢဝ်လႆႈႁၵ်ႉ ဢမ်ႇလႆႈၶႃႈ။ ဢဝ်သူပ်းဢဝ်ၵႂၢမ်းႁၵ်ႉလၢႆလၢႆၵေႃႈ ဢမ်ႇလႆႈၶႃႈ။ တေလႆႈဢဝ်တိၼ်ဢဝ်မိုဝ်း ဢဝ်တူဝ်ဢဝ်ၸႂ် ႁဝ်းၶႃႈတေလႆႈႁၵ်ႉ။ ဢၼ်ၼႆႉ ဢယေးယႂ်ႇၶႃႈ ပီႈၼွင်ႉၶဝ်ၼေႃႈ။ ၼႂ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 1 ၶေႃႈ 23 ၵေႃႈ မီးဝႆႉထႅင်ႈဝႃႈၼေႃႈ၊ သူသမ်ႉၶိုၼ်းၵိူတ်ႇပဵၼ်မႃး မိူၼ်ၸိူင်ႉၼင်ႇ မဵတ်ႉၽၼ်းဢၼ်ၸၢင်ႇလူႉၸၢင်ႇလႅဝ်ၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈဢၼ်ၶိုၼ်းၵိူတ်ႇပဵၼ်မႃး မိူၼ်ၸိူင်ႉၼင်ႇ မဵတ်ႉၽၼ်းဢၼ်ဢမ်ႇၸၢင်ႈလူႉၸၢင်ႈလႅဝ် ဢၼ်ပဵၼ်ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇၼၼ်ႉလႄႈ တႄႇယူႇသေႇသေႇၼၼ်ႉဢေႃႈ။ ပီႈၼွင်ႉၶဝ် ဢဝ်ၶႃႈ ၸိူင်ႉၼႆ မိူၼ်ၸိူင်ႉၼင်ႇ မဵတ်ႉၽၼ်းဢၼ်ၼိုင်ႈ မဵတ်ႉၽၼ်းၼၼ်ႉၼေႃႈ မဵတ်ႉၽၼ်းၼၼ်ႉ မၼ်းၸၢင်ႈလူႉၸၢင်ႈလႅဝ်ၶႃႈ။ ၵူၺ်းၵႃႈ မဵတ်ႉၽၼ်းၼၼ်ႉၸိုင် ပဵၼ်တၢင်းဢၼ်ၶိုၼ်းၵိူတ်ႇပဵၼ်မႃးဢၼ်မႂ်ႇ။ မဵတ်ႉၽၼ်းၼၼ်ႉပဵၼ် မီးဢသၢၵ်ႈမႃး မီးဢသၢၵ်ႈမႃး ပဵၼ်မဵတ်ႉၽၼ်းဢၼ်မႂ်ႇ တႅၵ်ႇမႃး ငွၵ်ႈမႃး ၼေႃႈ မီးပဵၼ်တူၼ်ႈမႃး ဢၼ်ၸိူဝ်းၼႆႉၶႃႈ။ ပဵၼ်တၢင်းဢၼ်ၶိုၼ်းၵိူတ်ႇပဵၼ်မႃး မိူၼ်ၸိူင်ႉၼင်ႇ မဵတ်ႉၽၼ်းဢၼ်ဢမ်ႇၸၢင်ႈလူႉၸၢင်ႈလႅဝ်ၼၼ်ႉၼေႃႈ။ ၼေႃႈ ႁဝ်းၶႃႈၼႆႉ ပဵၼ်ၵေႃႉဢၼ်ၵိူတ်ႇပဵၼ်မႃး မိူၼ်ၸိူင်ႉၼင်ႇ မဵတ်ႉၽၼ်းဢၼ်ဢမ်ႇၸၢင်ႈလူႉၸၢင်ႈလႅဝ် ဢၼ်ပဵၼ်ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇၼၼ်ႉ ၼႆၶႃႈ။ တွင်းလီလီၶႃႈ ပီႈၼွင်ႉၶဝ် ႁဝ်းၶႃႈၸိူဝ်းၼႆႉ ၼေႃႈ ပဵၼ်မဵတ်ႉၽၼ်းဢၼ်ဢမ်ႇၸၢင်ႈလူႉ ဢမ်ႇၸၢင်ႈလႅဝ်ၼၼ်ႉၶႃႈၼေႃႈ။ သမ်ႉထႅင်ႈ ၼႂ်းၸူဝ်ႈတႃႇဢသၢၵ်ႈဢၼ်မႂ်ႇၼႆႉ ၼင်ႇၵဝ်ႇၶႃႈ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတၵေႃႈ ၽိုၼ်တုတိယ မၢႆ 5 ၶေႃႈ 17 ၼၼ်ႉ ႁဝ်းၶႃႈတေလႆႈႁၼ်လၢတ်ႈၼႄဝႆႉလွင်ႈဢၼ်ဝႃႈ ၵွပ်ႈဝႃႈ ၵူၼ်းဢၼ်ဝႃႈၸမ်ႉဢႃႈ ၵူၼ်းဢၼ်ဝႃႈၸမ်ႉ ပေႃးမီးၼႂ်းၸဝ်ႈၶရိၸ်ႈၸိုင် ပဵၼ်ၵူၼ်းမႂ်ႇဢေႃႈ။ လွင်ႈတၢင်းဢၼ်ၵဝ်ႇၸိူဝ်းၼၼ်ႉ ၶၢႆႉပုတ်ႈသေလႄႈ လွင်ႈတၢင်းၵႃႈမီးတင်းသဵင်ႈတင်းလူင် ပဵၼ်ဢၼ်မႂ်ႇယဝ်ႉ ပီႈၼွင်ႉၶဝ်။ ပေႃးႁဝ်းၶႃႈ ပဵၼ်ၵေႃႉဢၼ်မီးၼႂ်းၸဝ်ႈၶရိၸ်ႈၸိုင် ပဵၼ်ၵူၼ်းမႂ်ႇ။ ၵူၼ်းၵဝ်ႇဢမ်ႇၸႂ်ႈယဝ်ႉ၊ ၵူၼ်းၵဝ်ႇႁဝ်းၶႃႈၼၼ်ႉ ႁဝ်းၶႃႈ ပေႃးဢဝ်ၽင်ပႅတ်ႈဝႆႉ ၼေႃႈ ၼႂ်းၼမ်ႉ ၼေႃႈ ႁဝ်းၶႃႈၶၢမ်ႇတၢင်းၸုမ်ႇၵေႃႈ ႁဝ်းၶႃႈ မိူၼ်ၸိူင်ႉၼင်ႇ တၢႆၸွမ်းၸဝ်ႈယေႇသုၼႂ်းၼမ်ႉ ဢမ်ႇမီးယဝ်ႉ။ ႁဝ်းၶႃႈၵိူတ်ႇမႃးၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ပဵၼ်ၵူၼ်းမႂ်ႇ ၼေႃႈ။ ပေႃးမီးၼႂ်းၸဝ်ႈၶရိၸ်ႈၸိုင် ပဵၼ်ၵူၼ်းမႂ်ႇ ႁဝ်းၶႃႈ ပေႃးဝႃႈႁဝ်းၶႃႈမီးၼႂ်းၸဝ်ႈယေႇသုၶရိၸ်ႈၸိုင် ႁဝ်းၶႃႈပဵၼ်ၵူၼ်းမႂ်ႇ ၼေႃႈ။ လွင်ႈတၢင်းၵႃႈမီးတင်းသဵင်ႈတင်းလူင် ပဵၼ်ဢၼ်မႂ်ႇမႃး။ လွင်ႈတၢင်းၵႃႈမီးတင်းသဵင်ႈတင်းလူင် ၶဝ်ဝႃႈ မိူဝ်ႈဢွၼ်တၢင်း ႁဝ်းၶႃႈပႆႇႁပ်ႉပႆႇဢဝ်ၸဝ်ႈယေႇသု ပႆႇၶၢမ်ႇပပ်ႉတိသမ မင်ႇၵလႃႇ ၸူမ်ၼမ်ႉ ႁဝ်းၶႃႈပဵၼ်ၵူၼ်းၵဝ်ႇ။ ဝၢႆးသေႁဝ်းၶႃႈၶၢမ်ႇပပ်ႉတိသမ မင်ႇၵလႃႇယဝ်ႉ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၸိုင် ႁဝ်းၶႃႈပဵၼ်ၵူၼ်းမႂ်ႇမႃးယဝ်ႉ။ လွင်ႈတၢင်းၵႃႈမီးတင်းသဵင်ႈတင်းလူင် ဢၼ်ၵဝ်ႇၸိူဝ်းၼၼ်ႉ ဢမ်ႇဢဝ်ၶိုၼ်းၶႃႈယဝ်ႉ၊ ဢမ်ႇပႃးဢမ်ႇၸပ်းမႃးၶႃႈယဝ်ႉ။ ႁဝ်းၶႃႈဢဝ်ပႅတ်ႈတင်းမူတ်းလႄႈ ႁဝ်းၶႃႈတေလႆႈပဵၼ်ၵေႃႉဢၼ်မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ၊ မီးတၢင်းၵမ်တၢင်းၵျၢင်ႉ တၢင်းႁဵတ်းတၢင်းသၢင်ႈ တၢင်းၸႅမ်ႈတၢင်းပွင် တၢင်းၵိၼ်တၢင်းၶူပ်း တၢင်းၵႂႃႇတၢင်းမႃး တင်းသဵင်ႈတင်းမူတ်းၼႆႉ တေပဵၼ်ဢၼ်မႂ်ႇ ၸွမ်းၼင်ႇဝိၺိၺ်ႇမူတ်းၸၢင်ႇၸဝ်ႈ။ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၵိူတ်ႇမႃးၼႂ်းဝိၺိၺ်ႇမူတ်းၸၢင်ႇၸဝ်ႈလႄႈ ႁဝ်းၶႃႈတေလႆႈမီးၸူဝ်ႈတႃႇဢသၢၵ်ႈဢၼ်မႂ်ႇ။ ႁဝ်းၶႃႈၸင်ႇလႆႈပဵၼ်ၵေႃႉဢၼ်ၶၢမ်ႇတၢင်းၸူမ် ၶၢမ်ႇပပ်ႉတိသမ မင်ႇၵလႃႇ ၸူမ်ၼမ်ႉယဝ်ႉ။ ၵူႈၵေႃႉၶႃႈထၢင်ႇၼေႃႈ ၵူႈၵေႃႉ ႁဝ်းၶႃႈတေဝႃႈ ႁဝ်းၶႃႈပဵၼ်ၵူၼ်းမႂ်ႇယဝ်ႉ။ ပေႃးပဵၼ်ၵူၼ်းမႂ်ႇၸိုင် တေလႆႈမီးၸူဝ်ႈတႃႇဢသၢၵ်ႈဢၼ်မႂ်ႇၶႃႈ ပီႈၼွင်ႉၶဝ်။ ဢမ်ႇတႅင်ႇ ၼႂ်းလိၵ်ႈဢေႃးဝႃႇတ ဢေႇၽႅတ်ႉ မၢႆ 4 ၶေႃႈ 22 တေႃႇ 24 မီးဝႆႉဝႃႈ ႁႂ်ႈသူလႆႈထွတ်ႇပႅတ်ႈၵူၼ်းၵဝ်ႇ၊ ႁႂ်ႈသူလႆႈထွတ်ႇပႅတ်ႈၵူၼ်းၵဝ်ႇ၊ ၵူၼ်းၵဝ်ႇသူ ဢၼ်တူႇၼဝ်ႈလူႉလႅဝ် ၵွပ်ႈပိူဝ်ႈၸႂ်သၽေႃးလေႃးၽ ဢၼ်ၸၢင်ႈၽႅတ်ႈလႅၼ် ၼႂ်းလွင်ႈတၢင်းဢၼ်သူၵႂႃႇမႃးမိူဝ်ႈဢွၼ်ၼၼ်ႉတႃႉ။ ႁႂ်ႈမီးႁူဝ်ၸႂ်သၽေႃးဢၼ်မႂ်ႇတႃႉ။ ဢဝ်တင်းပႃႇရမီႇ တၢင်းဢၼ်သိုဝ်ႈတေႃႇ တၢင်းဢၼ်မူတ်းၸၢင်ႇ ဢၼ်ၸပ်းသႅင်ႇၵၼ်တင်းသမႃႇတြႃး ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ၼုင်ႈမႂ်ႇတႃႉ။ ႁဝ်းၶႃႈတေလႆႈဢဝ် ၼေႃႈ တၢင်းဢၼ်သိုဝ်ႈတေႃႇ ပႃႇရမီႇတၢင်းဢၼ်သိုဝ်ႈတေႃႇ တြႃးတၢင်းဢၼ်သိုဝ်ႈတေႃႇ ဢၼ်မူတ်းၸၢင်ႇလႄႈ ၼုင်ႈမႂ်ႇၶႃႈဝႃႈ။ ၼေႃႈ ဢၼ်ၵဝ်ႇႁဝ်းၶႃႈၼၼ်ႉ ဢဝ်ၶႃႈၼုင်ႈ ဢဝ်မႂ်ႇယူႇ၊ ဢၼ်ၵဝ်ႇၼၼ်ႉ ႁဝ်းၶႃႈဢဝ်ပႅတ်ႈယဝ်ႉ ႁဝ်းၶႃႈဢမ်ႇၼုင်ႈဢႃႈ ႁဝ်းၶႃႈဢမ်ႇဢဝ်၊ ႁဝ်းၶႃႈဢဝ်ဢၼ်မႂ်ႇမႃးၼုင်ႈ ဢဝ်ဢၼ်မႂ်ႇမႃးမႆႈၶႃႈ။ ၼႆႉပဵၼ်ဢၼ်ၵဝ်ႇ ဢၼ်ၵဝ်ႇဢၼ်ႁဝ်းပႅတ်ႈၼၼ်ႉ ပဵၼ်တၢင်းဢၼ်ၸပ်းသႅင်ႇၵၼ်တင်းၸူဝ်ႈတႃႇဢသၢၵ်ႈဢၼ်ၵဝ်ႇ။ တေႃႈလဵဝ်ၼႆႉ ႁဝ်းၶႃႈ ဢဝ်ဢၼ်မႂ်ႇမႃးၼုင်ႈမႂ်ႇၼႆႉ ပဵၼ်ၸႂ်သၽေႃးဢၼ်မႂ်ႇ ၸႂ်သၽေႃးဢၼ်မႂ်ႇၶႃႈ။ ၸႂ်သၽေႃးဢၼ်ၵဝ်ႇႁဝ်းၶႃႈဢမ်ႇမီးၼေႃႈ။ ဢဝ်ပႃႇရမီႇတၢင်းဢၼ်သိုဝ်ႈတေႃႇ ပႃႇရမီႇတၢင်းဢၼ်သိုဝ်ႈတေႃႇ တၢင်းဢၼ်သိုဝ်ႈတေႃႇ မၼ်းဢမ်ႇၵူတ်ႉ ဢမ်ႇငေႃး ဢမ်ႇၽႅတ်ႈ ဢမ်ႇလႅၼ်ၶႃႈ။ သိုဝ်ႈတေႃႇၶႃႈၼေႃႈ သိုဝ်ႈတေႃႇၶႃႈ။ ပဵၼ်တၢင်းဢၼ်မူတ်းၸၢင်ႇၶႃႈဝႃႈ ဢမ်ႇၸႂ်ႈတၢင်းဢၼ်ၵူဝ်ႈၵိူၵ်ႇၼေႃႈ တၢင်းဢၼ်လီႁၢင်ႈဢဵတ်ႇသဵတ်ႇၼေႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ပဵၼ်တၢင်းဢၼ်မူတ်းၸၢင်ႇၶႃႈ။ တၢင်းၵမ် တၢင်းၵျၢင်ႉ တၢင်းႁဵတ်း တၢင်းသၢင်ႈ တၢင်းၵႂႃႇ တၢင်းမႃး တၢင်းၸမ် တၢင်းပွင် ၵူႈၸိူဝ်ႉၵူႈမဵဝ်း ပဵၼ်တၢင်းဢၼ်မူတ်းၸၢင်ႇ ၼႂ်းဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ တၢင်းဢၼ်ၵိူတ်ႇမႂ်ႇမႂ်ႇၼႆႉ ၵေႃႉဢၼ်ၵိူတ်ႇမႂ်ႇမႂ်ႇၼၼ်ႉ ၵေႃႉဢၼ်ပဵၼ်ၵူၼ်းမႂ်ႇၼၼ်ႉ ၵေႃႉဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉ ၸိုင် ပဵၼ်ၵေႃႉဢၼ်ပႄႉၼႅင်ႇလေႃးၵ။ ပဵၼ်ၵေႃႉဢၼ်ပႄႉၼႅင်ႇလေႃးၵၶဝ်ဝႃႈၼေႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းတႄႉၵေႃႈ တႃႇယူဝ်းႁၢၼ်ႇ ၽိုၼ်ပထမ မၢႆ 5 ၶေႃႈ 4 တေႃႇ 5 ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈၼၼ်ႉ ၸၢင်ႈပႄႉၼႅင်ႇလေႃးၵၼႆဢေႃႈ။ ထွမ်ႇထႅင်ႈပွၵ်ႈၼိုင်ႈၶႃႈၼေႃႈ။ ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈၼၼ်ႉ ၸၢင်ႈပႄႉၼႅင်ႇလေႃးၵၼႆဢေႃႈ။ လွင်ႈတၢင်းဢၼ်ပႄႉၼႅင်ႇလေႃးၵၼႆႉ ၸမ်ပဵၼ်တၢင်းဢၼ်ယုမ်ႇမၢတ်ႈႁဝ်းဢေႃႈ။ လိူဝ်သေၵေႃႉဢၼ်ယုမ်ႇမၢတ်ႈ လွင်ႈတၢင်းဢၼ်ဝႃႈ ၸဝ်ႈယေႇသုပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉ ၽူႈလႂ်တၵ်းပႄႉၼႅင်ႇလေႃးၵလႆႈၼႆ။ ႁဝ်းၶႃႈၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ပဵၼ်ၸဝ်ႈၵႄႇၸွတ်ႇ ပဵၼ်လုၵ်ႈၽြႃးပဵၼ်ၸဝ်ႈ ပဵၼ်ၸဝ်ႈပဵၼ်ၽြႃးႁဝ်းၶႃႈၼၼ်ႉ ၵေႃႉၼၼ်ႉၼေႃႈ ပဵၼ်ၵေႃႉပႄႉၼႅင်ႇလေႃးၵၶဝ်ဝႃႈၼေႃႈ။ ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈ မိူၼ်ၸိူင်ႉႁဝ်းၶႃႈဝႃႈ ႁဝ်းၶႃႈၵိူတ်ႇၼႂ်းၽြႃးပဵၼ်ၸဝ်ႈယဝ်ႉ။ ၵေႃႉဢၼ်ၵိူတ်ႇၼႂ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ၵေႃႉပႄႉၼႅင်ႇလေႃးၵ။ ပႄႉၼႅင်ႇလေႃးၵၼၼ်ႉ ဝႃႈသင်ၶႃႈလႃႇ။ ဢမ်ႇၸႂ်ႈဝႃႈ ပႄႉၼႅင်ႇလေႃးၵ ဝႃႈၼၼ်ႉ လႆႈဢုပ်ႉမိူင်းလေႃးၵၼႆႉ ဢမ်ႇၸႂ်ႈၶႃႈၼႃႇ၊ ပဵၼ်ၸဝ်ႈပဵၼ်ၶုၼ်ၼႃႇ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ပႄႉၼႅင်ႇလေႃးၵ ဝႃႈၼၼ်ႉ ၵဝ်ပႄႉၼႅင်ႇဝၢၼ်ႈဝဵင်းဢၼ်ၼႆႉဢေႃႈ၊ ၵဝ်ပႄႉၼႅင်ႇမိူင်းၼၼ်ႉဢေႃႈ၊ ၵဝ်ပႄႉၼႅင်ႇမိူင်းလေႃးၵၼႆႉ ၵဝ်ပဵၼ်ၸဝ်ႈပဵၼ်ၶုၼ်မိူင်းလေႃးၵၼႆႉ ဢမ်ႇၸႂ်ႈဝႃႈၸိူင်ႉၼၼ်ၶႃႈ။ လွင်ႈတၢင်းဢၼ်ပႄႉၼႅင်ႇလေႃးၵ ဢၼ်ဝႃႈၼၼ်ႉ တၢင်းဢၼ်ၸပ်းၸွႆး ဢၼ်ၵူဝ်ၵိူၵ်ႇ မိူင်းလေႃးၵ လေႃးၵီႇလေႃးၵၼႆႉၸိုင် မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ တၢင်းဢၼ်ၸပ်းၸွႆးၼႂ်းလေႃးၵီႇလေႃးၵ တၢင်းၵိၼ်တၢင်းၶူပ်းၼေႃႈ ၵေႃႈမီး၊ တၢင်းၼုင်ႈတၢင်းမႆႈမီးၼေႃႈ၊ ငိုၼ်းၶမ်းၼေႃႈ ဢုၵ်ႉၸႃႇပိတ်ႉၸီးၶွင်ၶူဝ်း ၸေးၸိမ်ႇလေႃးၵီႇလေႃးၵ တၢင်းဢၼ်မၢၵ်ႈမီးၸိူဝ်းၼႆႉ ပဵၼ်တၢင်းဢၼ်ၸပ်းသႅင်ႇလေႃးၵီႇလေႃးၵဢေႃႈ တေႃႈလဵဝ်ၼႆႉ ႁဝ်းၶႃႈႁၼ်ယူႇ။ တၢင်းဢၼ်ၸပ်းသႅင်ႇလေႃးၵီႇလေႃးၵၼႆႉ ႁဝ်းၶႃႈႁၼ်ၵူႈၵေႃႉၼေႃႈ။ ႁိူၼ်းယေးၶွင်ၶႃး ၵေႃႈၶွင်ၶူဝ်းၼေႃႈ ႁႆႈၼႃး ငိုၼ်းၶမ်း တင်းသဵင်ႈတင်းမူတ်း ဢၼ်ၼႆႉ ပဵၼ်လေႃးၵီႇလေႃးၵ ၸႂ်ၸပ်းၸွႆး ၶိူင်ႈပိူင်လေႃးၵီႇလေႃးၵ။ ၵူၺ်းၵႃႈ ၵေႃႉဢၼ်ၵိူတ်ႇမႂ်ႇမႂ်ႇၼႂ်းၽြႃးပဵၼ်ၸဝ်ႈ ၵေႃႉဢၼ်မီးၸူဝ်ႈတႃႇဢသၢၵ်ႈမၼ်း ပဵၼ်ၵေႃႉဢၼ်ပႄႉၼႅင်ႇလေႃးၵၼႆႉ ၸႂ်ဢၼ်ၸပ်းၸွႆးတၢင်းၼၼ်ႉမီး ၸႂ်ဢၼ်ၶႂ်ႈၸပ်းၸွႆးၶိူင်ႈပိူင် ဢၼ်ၸပ်းသႅင်ႇလေႃးၵီႇလေႃးၵၼၼ်ႉ ဢမ်ႇမီး။ ႁဝ်းၶႃႈပဵၼ်တၢင်းဢၼ်ၵေႃႉဢၼ်မီး ၶႂ်ႈမီး ၸပ်းၸွႆး လွင်ႈတၢင်းဢၼ်ၸပ်းသႅင်ႇၵၼ်တင်းမိူင်းၽြႃးပဵၼ်ၸဝ်ႈၼႃႇ။ ဢၼ်ၼႆႉပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇၶႃႈ ပီႈၼွင်ႉၶဝ်ၼေႃႈ။ ပေႃးၽတ်းတူၺ်းထႅင်ႈၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 3 ၶေႃႈ 9 မီးဝႆႉဝႃႈ ၵေႃႉဢၼ်ၽြႃးပဵၼ်ၸဝ်ႈႁႂ်ႈၵိူတ်ႇပဵၼ်မႃးၼၼ်ႉ ဢမ်ႇသိုပ်ႇလႄႈႁဵတ်းတုၸရိၵ်ႈဢပျတ်ႈ။ တွင်းလီလီၶႃႈ ပီႈၼွင်ႉၶဝ် ၶေႃႈၵႂၢမ်းၼႆႉ ႁဝ်းၶႃႈၸိူဝ်းၵိူတ်ႇမႃးၼႂ်းၽြႃးပဵၼ်ၸဝ်ႈ လွင်ႈဢၼ်ဝႃႈ ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈယဝ်ႉ ဢၼ်ဝႃႈၼၼ်ႉၸိုင် ၵေႃႉၼၼ်ႉ ဢမ်ႇၸႂ်ႈပဵၼ်ၵေႃႉဢၼ်ၼေႃႈ ၶိုၼ်းႁဵတ်းတုၸရိၵ်ႈထႅင်ႈ။ မိူဝ်ႈဢွၼ်တၢင်းၼၼ်ႉ ႁဝ်းၶႃႈပဵၼ်ၵေႃႉဢၼ်ႁဵတ်း တူၵ်းၸူမ်ယူႇ မီးယူႇ ဝူတ်ႈဢပျတ်ႈ ႁဵတ်းဢၼ်ဢမ်ႇလီဢမ်ႇငၢမ်းယူႇ။ ၵူၺ်းၵႃႈ မိူဝ်ႈႁဝ်းၶႃႈၵိူတ်ႇလဵင်ႉၼႂ်းၽြႃးပဵၼ်ၸဝ်ႈၼၼ်ႉၸိုင် ၵေႃႉဢၼ်ၽြႃးပဵၼ်ၸဝ်ႈႁႂ်ႈၵိူတ်ႇလဵင်ႉမႃးၼၼ်ႉ ဢမ်ႇသိုပ်ႇလႄႈ ႁဵတ်းတုၸရိၵ်ႈဢပျတ်ႈယဝ်ႉ၊ ဢမ်ႇသိုပ်ႇလႄႈ ႁဵတ်းတုၸရိၵ်ႈဢပျတ်ႈယဝ်ႉ။ ႁဝ်းၶႃႈႁဵတ်း မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃးၼၼ်ႉၼေႃႈ ႁဝ်းၶႃႈပဵၼ်ၵူၼ်းၵဝ်ႇ၊ ပဵၼ်ၵူၼ်းၵဝ်ႇၼၼ်ႉ ႁဝ်းၶႃႈမီးဢၵျၢင်ႉဢၼ်ၵဝ်ႇ။ ၵူၺ်းၵႃႈ မိူဝ်ႈႁဝ်းၶႃႈ ၵိူတ်ႇမႂ်ႇမႂ်ႇ ၼႂ်းၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈဢမ်ႇသိုပ်ႇလႄႈႁဵတ်းထႅင်ႈယဝ်ႉ။ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉ ႁဝ်းၶႃႈဢမ်ႇႁဵတ်းၶိုၼ်းၶႃႈယဝ်ႉ။ ပီႈၼွင်ႉၶဝ် တွင်းလီလီၶႃႈၼႃႈ။ လွင်ႈမၼ်းသမ်ႉ ၸိူဝ်ႉၽၼ်းၸဝ်ႈ တႄႇယူႇၵႃႈၼႂ်းလေႃးၵၼၼ်ႉဢေႃႈ။ ၵေႃႉၼၼ်ႉ ပိူဝ်ႈဢၼ်ပဵၼ်ၵေႃႉဢၼ်ၵိူတ်ႇလဵင်ႉ ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈလႄႈ မၼ်းဢမ်ႇသိုပ်ႇလႄႈႁဵတ်းတုၸရိၵ်ႈဢပျတ်ႈ။ ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ပထမ မၢႆ 3 ၶေႃႈ 9 ၼႆႉ ၶေႃႈလဵဝ်ဝႆႉ ၶေႃႈလဵဝ်ဝႆႉ လၢတ်ႈဝႆႉသွင်ပွၵ်ႈ၊ ၶေႃႈလဵဝ်ဝႆႉ လၢတ်ႈဝႆႉသွင်ပွၵ်ႈ။ လွင်ႈဢၼ်ဝႃႈ ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈၼၼ်ႉ ဢမ်ႇသိုပ်ႇလႄႈႁဵတ်းတုၸရိၵ်ႈဢပျတ်ႈထႅင်ႈ။ သမ်ႉဝႃႈထႅင်ႈ ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈ လႄႈ မၼ်းဢမ်ႇသိုပ်ႇလႆႈႁဵတ်းတုရုၸရိၵ်ႈဢပျတ်ႈၶႃႈဝႃႈ ၼေႃႈ။ ပဵၼ်ၵွၼ်ႇၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈ ဢမ်ႇသိုပ်ႇလႆႈႁဵတ်းတုၸရိၵ်ႈဢပျတ်ႈယဝ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉ ပဵၼ်တၢင်းဢၼ်ၵိူတ်ႇလဵင်ႉဢၼ်မႂ်ႇဢၼ်မႃးၼၼ်ႉၶႃႈၼေႃႈ။ တီႈသုတ်းမၼ်း မီးၶေႃႈၵႂၢမ်းၶေႃႈလဵဝ် ၵိူတ်ႇမႂ်ႇ ၵိူတ်ႇမႂ်ႇ တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ၵိူတ်ႇမႂ်ႇမႂ်ႇ ဝႃႈပွင်ႇသင် ပဵၼ်တၢင်းဢၼ်မီးၸူဝ်ႈတၢၵ်ႈဢသၢၵ်ႈဢၼ်မႂ်ႇ ၵိူတ်ႇမႂ်ႇ born again ဒုတိယမွေးခြင်း တၢင်းဢၼ်ၵိူတ်ႇမႂ်ႇ တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈၼၼ်ႉၸိုင် ပဵၼ်တၢင်းဢၼ်လႆႈၸူဝ်ႈတၢၵ်ႈဢသၢၵ်ႈဢၼ်မႂ်ႇ ပဵၼ်တၢင်းဢၼ်မီးၸူဝ်ႈတၢၵ်ႈဢသၢၵ်ႈဢၼ်မႂ်ႇၶႃႈ ပီႈၼွင်ႉၶဝ်။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇ ၵႃႈၼႂ်းပီႈၼွင်ႉတႆးႁဝ်းၶႃႈၵူႈၵေႃႉ ႁႂ်ႈႁဝ်းၶႃႈၵူႈၵေႃႉ ပဵၼ်ၵေႃႉဢၼ်လႆႈၶၢမ်ႇဢဝ်တၢင်းဢၼ်ၵိူတ်ႇလဵင်ႉထႅင်ႈပွၵ်ႈၼိုင်ႈ ၵိူတ်ႇလဵင်ႉၼႂ်းၽြႃးပဵၼ်ၸဝ်ႈ ၵိူတ်ႇလဵင်ႉၼႂ်းဝိၺိၺ်ႇမူတ်းၸၢင်ႇၸဝ်ႈသေလႄႈ ႁႂ်ႈပဵၼ်ၵေႃႉဢၼ်မီးၸူဝ်ႈတၢၵ်ႈဢသၢၵ်ႈဢၼ်မႂ်ႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။